ဢေႃႈၶႃႈ ၼၵ်ႉႁဵၼ်းမူၺ်ႉသႃႇ သင်ႇၶႃႇၸဝ်ႈၶဝ် တင်းမူတ်းတင်းသဵင်ႈၶႃႈ။ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ ပီသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ 2569 ဝႃႇ ပီတႆး 2120 ၼီႈ လိူၼ် 3 မႂ်ႇ လႆႈမႃးယဝ်ႉ 4 ၶမ်ႈ ဝၼ်းပုတ်ႉၼႆႉ ပဵၼ်ဝၼ်းလီမီးမင်ႇၵလႃႇ ဝႃႈၸိူင်ႉၼင်ႇၼႆသေလႄႈ ၸင်ႇတၵ်းတေမီးတၢင်းၵေႃႉပဵၼ် ၼၢင်းသၢဝ် ဝိၽႃႇလတ်ႉ ၼၢမ်းၵႅဝ်ႈၼႆႉ ႁပ်ႉၸုမ်ႈၶူးၼႆသေလႄႈ ဢၼ်ပဵၼ်ပေႃႈမႄႈၸဝ်ႈၵျေးၸူးသွင်ၸဝ်ႈ ပေႃႈၶဝ်ၸၢႆးသၢမ် မႄႈၶဝ်ၼၢင်းမူဝ်ၶမ်း ႁဝ်းၶဝ် တၢင်းႁေႃတၢင်းႁိူၼ်း တီႈယူႇဝဵင်းၵဵင်းမႆႇၼႆႉ ဢဝ်လွင်ႈတၢင်းလုၵ်ႈယိင်းသၢဝ်ၼႆႉ ႁပ်ႉၸုမ်ႈၶူး မိူဝ်ႈၼႆႉ 21 ဝၼ်း 1 လိူၼ် 2026 ၼႆသေလႄႈ ၼႆႉ ၵၢပ်ႈသွမ်း သင်ႇၶႃႇၸဝ်ႈ လူႇတၢၼ်း ၼဝၵမ်ႇမမႃး ငိုၼ်းထႆး 6100 ၼႆ ပီၶဝ် ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆတွင်း ဢၼ်ၼၢင်းသၢဝ် ဝိၽႃႇလတ်ႉ ၼၢမ်းၵႅဝ်ႈႁဝ်း လႆႈႁပ်ႉၸုမ်ႈၶူးၼႆႉၵႂႃႇၼႆ ၼႂ်းၽဝၸၢတ်ႈပၢၼ် ႁႂ်ႈပေႃးလႆႈၶိုၼ်းလႆႈမႂ်ႇသုင်ၵႂႃႇ ၸိူင်ႉၼၼ်လႄႈသင် ဢၼ်ပဵၼ်ပေႃႈမႄႈသွင်ပႃးၸိူဝ်းၼၼ်ႉၼႆၵေႃႈ ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၶိုၼ်းလႆႈမႂ်ႇသုင်ၵႂႃႇ ၸဵမ်ၵၢၼ်လေႃးၵီႇလေႃးၵုတ်ႉတရႃႇၼၼ်ႉၼႆ သင်ႇၶႃႇၸဝ်ႈၶဝ် သုတ်ႇမုၼ်းယွၼ်းသူးပၼ် ၽဝတု သပ်ႉပမင်ႇၵလႃႇလႄႈ သပ်ႉပိတိယေႃး ၵႃႇထႃႇၵႂႃႇတီႈ ၸဝ်ႈတႃႇၼႁဝ်းၶဝ်သေၵမ်းတီႈၶဝ်။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇသုၶီ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇသုၶီ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇသုၶီ ၽဝၼ်ႇတုတေႇ။ သပ်ႉပိတိယေႃး ဝိဝတ်ႉသၼ်ႇတု သပ်ႉပရေႃးၵေႃး ဝိၼသ်ႉသတု မႃႇတေႇ ၽဝတ်ႉဝၼ်ႇတရႃႇယႃႇ သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼ သီႇလိသ ၼိၸ်ႉၸ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင် ပလင် သႃႇထု သႃႇထု သႃႇထု။